သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 10 ပီ 2021 ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်း တွၼ်ႈထီႉသွင်ႁဝ်းၶႃႈ မိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၸိူင်ႉၼင်ႇၼႆၶႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ႁွတ်ႈထိုင်မႃးၶႃႈၼေႃႈ တီႈၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းယဝ်ႉၼႆ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၼႂ်းတွၼ်ႈထီႉသွင်ၼႆႉတႄႉၵေႃႈ ႁဝ်းၶႃႈတေမႃးႁပ်ႉထွမ်ႇတူၺ်းၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈတပ်ႉသိုၵ်းၸိုင်ႈတႆးလႄႈ သဵင်ၵၢင်ၸႂ်ၵူၼ်းမိူင်းတႆး ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈ လၢႆးသၢႆတႆးၶႃႈ ဢွၵ်ႇလိၵ်ႈတုၵ်းယွၼ်း ႁႂ်ႈသိုၵ်းသွင်ၾၢႆႇ ၵိုတ်းယိုဝ်းၵၼ် ၶၢဝ်းဢွၵ်ႇဝႃႇ ၶၢဝ်းပၢတ်ႇၶဝ်ႈ ဝႃႈၼႆၶႃႈ။ လၢႆးသၢႆတႆး ၽူႈတႅမ်ႈလိၵ်ႈ ၽူႈတႅမ်ႈႁၢင်ႈလူၼ်ႉ ဢွၵ်ႇလိၵ်ႈပိုၼ်ၽၢဝ်ႇသုၼ်ႇတူဝ် တုၵ်းယွၼ်းထိုင်သိုၵ်း ငဝ်ႈငုၼ်းဝၢၼ်ႈႁႆးလႄႈ သိုၵ်းလွႆတႆးလႅင်း ႁႂ်ႈၵိုတ်းယိုဝ်းၵၼ် ၽွင်းၶၢဝ်းၾိင်ႈထုင်းတႆး ဢွၵ်ႇဝႃႇဢွၵ်ႇသႃ လူႇတၢၼ်းလႄႈ ၶၢဝ်းပၢတ်ႇၶဝ်ႈၸိူဝ်းၼႆႉ ဝႃႈၼႆၶႃႈ။ မိူဝ်ႈဝႃးၼႆႉၵူၺ်းၶႃႈ ဝၼ်းထီႉ 18 လိူၼ်ထူၼ်ႈ 10 ပီ 2021 လၢႆးသၢႆတႆး တႅမ်ႈၽိုၼ်လိၵ်ႈတုၵ်းယွၼ်းထိုင်ဝႃႈ ၸဝ်ႈႁဝ်းၶဝ် ဝၢၼ်ႈႁႆး ၸဝ်ႈႁဝ်းၶဝ် လွႆတႆးလႅင်း ၶႅၼ်းတေႃႈ ဝႆႉၸႂ်ငိုၼ်းၸႂ်ၶမ်းသေ ၵိုတ်းလိုဝ်ႈပၼ် ၵၢၼ်တိုၵ်းတေႃးၵၼ် ႁႂ်ႈပီႈၼွင်ႉၵူၼ်းမိူင်း လႆႈပွၵ်ႈႁိူၼ်း ႁဵတ်းၵၢၼ်လူႇၵၢၼ်တၢၼ်း ၶၢဝ်းဢွၵ်ႇဝႃႇသႃ လႆႈပၢတ်ႇၶဝ်ႈသိမ်းၼႃးသေၵမ်း ဝႃႈၼႆ။ လၢႆးသၢႆတႆး လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ယၢမ်းလဵဝ် ဢၼ်ပဵၼ်ယူႇၸိူဝ်းၼႆႉ ၵူၼ်းသိုၵ်းဢွၼ်ႇၶဝ်ၵေႃႈယၢပ်ႇ ၾၢႆႇလႆႈတၢႆၵေႃႈဢမ်ႇလီ ဢၼ်ယၢပ်ႇၸွမ်းၼႆႉ ပဵၼ်ၵူၼ်းမိူင်း လႆႈပၢႆႈယူႇတီႈၼိုင်ႈယဝ်ႉတီႈၼိုင်ႈ တေႃႈလဵဝ်ပဵၼ်ၶၢဝ်းဢွၵ်ႇဝႃႇ ပေႃးဢမ်ႇယိုဝ်းၵၼ် ၵူၼ်းမိူင်းတေၵျေႃႇၵႃႈႁိုဝ် တေႃႈလဵဝ်သမ်ႉပဵၼ်ၶၢဝ်းပၢတ်ႇၶဝ်ႈသိမ်းၶဝ်ႈ ႁႂ်ႈၵိုတ်းယိုဝ်းၵၼ် လိူၼ်ၼိုင်ႈတေလီယူဝ်ႉၼႆ မီးယိူင်းဢၢၼ်းၸိူင်ႉၼၼ်ၼႆၶႃႈ။ မီးယိူင်းဢၢၼ်းၸိူင်ႉၼၼ်ၵူၺ်း။ တီႈတႄႉမၼ်း ၵႂၢမ်းႁဝ်းၵေႃႈ တေမွၵ်ႈမႃႁဝ်ႇလွႆၵူၺ်းႁိုဝ်ၼႆသေတႃႉ တႃႇႁႂ်ႈၸဝ်ႈႁဝ်းၶဝ်တင်းသွင်ၾၢႆႇ ပေႃးလႆႈႁူႉငိၼ်းၵေႃႈ ပေႃးယဝ်ႉၼႆၶႃႈဢေႃႈ။ တႄႇဢဝ်ႁူဝ်ပီ 2021 ၼႆႉမႃးၶႃႈၼေႃႈ သိုၵ်း RCSS/SSA လွႆတႆးလႅင်း သိုၵ်း SSPP/SSA ဝၢၼ်ႈႁႆး တိုၵ်းတေႃးၵၼ် ႁဵတ်းႁႂ်ႈၵူၼ်းမိူင်း ၼႂ်းၸႄႈဝဵင်းသီႇပေႃႉ ၵျွၵ်ႉမႄး သီႇပေႃႉ ဢေႃႈ ယွၼ်းၼွမ်းၶႃႈ သီႇပေႃႉ ၵျွၵ်ႉမႄး ၵေးသီး မိူင်းၵိုင် ၸိူဝ်းၼႆႉ လႆႈပၢႆႈယၢၼ်ႁိူၼ်းယေး တီႈယူႇ ၼပ်ႉဢၢၼ်ႇႁူဝ်ႁဵင် ၵူၼ်းသိုၵ်းၵေႃႈ မီးလွင်ႈလူႉတၢႆတင်းသွင်ၾၢႆႇ။ ယၢမ်းလဵဝ်သမ်ႉ ပဵၼ်ၶၢဝ်းလူႇၶၢဝ်းတၢၼ်း ၶၢဝ်းဢွၵ်ႇဝႃႇဢွၵ်ႇသႃ ပဵၼ်ၶၢဝ်းပၢတ်ႇၶဝ်ႈ ဝႃႈၼႆဢေႃႈ။ လၢႆးသၢႆတႆးၼႆႉ ပဵၼ်ၽူႈႁၵ်ႉလိၵ်ႈလၢႆးတႆး ႁၵ်ႉၾိင်ႈငႄႈ ၾိင်ႈထုင်းတႆး တႅမ်ႈၵႃႇတူၼ်းႁၢင်ႈလူၼ်ႉႁုၼ်ႉၼူဝ် မူၼ်ႈၸႂ်ပီႈၼွင်ႉတႆး ႁဵတ်းပပ်ႉလိၵ်ႈပပ်ႉလၢႆးၵႃႇတူၼ်းဢွၵ်ႇပၼ် ႁႂ်ႈလုၵ်ႈဢွၼ်ႇတႆး လႆႈဢၢၼ်ႇလႆႈႁဵၼ်းမႃး မီးတင်းၼမ်တင်းလၢႆၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းတူၵ်းၶွၵ်ႈၼႆၶႃႈၼႃႇ ထုၵ်ႇၺႃးပွႆႇတူဝ် ဝႃႈၸိူင်ႉၼင်ႇၼႆၶႃႈ။ သိုၵ်းမၢၼ်ႈပိုၼ်ၽၢဝ်ႇ ပူတ်းပွႆႇၵူၼ်းၼပ်ႉႁဵင် ၶွၵ်ႈလႃႈသဵဝ်ႈ ဢွၵ်ႇမႃး 11 ၵေႃႉ ဝႃႈၼႆဢေႃႈ။ မိူဝ်ႈဝႃး ဝၼ်းထီႉ 18 လိူၼ်ထူၼ်ႈ 10 ပီ 2021 သိုၵ်းမၢၼ်ႈပွႆႇပၼ်ၵူၼ်းမိူင်း ၸိူဝ်းဢၼ်ၺႃးတီႉသႂ်ႇၶွၵ်ႈ ဢဝ်လိူင်ႈ တင်ႈတႄႇၶၢဝ်းပၢင်ၼႄၵၢင်ၸႂ် သၢၼ်ၶတ်းသိုၵ်းမၢၼ်ႈ တေႃႇပေႃးထိုင်ယၢမ်းလဵဝ် ၼပ်ႉဢၢၼ်ႇႁူဝ်ႁဵင်ၼၼ်ႉ ၵူၼ်းတူၵ်းဝႆႉတီႈၶွၵ်ႈလႃႈသဵဝ်ႈ ပူၼ်ႉလွတ်ႈဢွၵ်ႇမႃး 11 ၵေႃႉၼႆဢေႃႈ။ ပဵၼ်ၵူၼ်းၼုမ်ႇမိူင်းယႂ်ႇၵေႃႉၼိုင်ႈ တၢင်ႉယၢၼ်းၵေႃႉၼိုင်ႈ ၵူၼ်းလႃႈသဵဝ်ႈၵဝ်ႈၵေႃႉ ဝႃႈၸိူင်ႉၼႆ။ ၸၢႆးသၢႆဝၼ်းဢူး ၵူၼ်းၼုမ်ႇတႆးလႃႈသဵဝ်ႈၵေႃႈ လွတ်ႈဢွၵ်ႇမႃးၶိုၼ်းယဝ်ႉၼႆၶႃႈၼႃႇ။ လွတ်ႈဢွၵ်ႇမႃးၶိုၼ်းယဝ်ႉၼႆ ထိုင်ႁိူၼ်းၶိုၼ်းယဝ်ႉ ပၢႆးယူႇလီမၼ်းၵေႃႈ ၶႅမ်ႉယူႇၼႆ ၵူၼ်းႁူႉၸၵ်းမိုတ်ႈၵိူဝ်း ၸၢႆးသၢႆဝၼ်းဢူး ၵေႃႉၼိုင်ႈလၢတ်ႈၼႆၶႃႈ။ 11 ၵေႃႉ ဢၼ်ဢွၵ်ႇမႃးမိူဝ်ႈဝႃးၼႆႉၶႃႈ ပဵၼ်ၵူၼ်းၸိူဝ်းဢၼ်ၺႃးတီႉ တီႈပၢင်ၼႄၵၢင်ၸႂ်သၢၼ်ၵတ်ႉသိုၵ်းမၢၼ်ႈၼၼ်ႉ လွၼ်ႉလွၼ်ႉ။ ၵမ်ႈၽွင်ႈ ၺႃးဢဝ်လိူင်ႈလူၺ်ႈတၢင်းၽိတ်း ၶွၼ်ႈၵၼ်ၶၢဝ်းၶူဝ်ႊဝိတ်ႉ 19 လၢမ်းၽႄႈ။ ၵမ်ႈၽွင်ႈသမ်ႉ ၺႃးဢဝ်လိူင်ႈလူၺ်ႈႁဵတ်းႁႂ်ႈ ၵူင်းၸၢၵ်ႈ ၵၢၼ်ပွင်သၢင်ႈဝၢၼ်ႈမိူင်း ၵိုတ်းၶမ် မႃႇတႃႇ 505 ၸိူဝ်းၼႆႉၼႆၶႃႈဢေႃႈ။ ၵူၼ်းမိူင်းတႆး ဢၼ်ၺႃးတီႉၽွင်းၼႄၵၢင်ၸႂ်သၢၼ်ၵတ်ႉသိုၵ်းမၢၼ်ႈ ဢၼ်ၺႃးတီႉတေႃႇၼႃႈတေႃႇတႃလႄႈ ဢၼ်ၺႃးတီႉၵႂႃႇလူၺ်ႈပေႃႈမႄႈၵူၼ်းႁိူၼ်း ဢမ်ႇလႆႈႁူႉၸွမ်းၵေႃႈ မီးတင်းၼမ်။ ႁူဝ်ၼပ်ႉတင်းသဵင်ႈတင်းမူတ်း ၽူႈတွႆႇႁွၵ်ႈ ဢမ်ႇၸၢင်ႈယိုၼ်ယၼ်လႆႈ ၸိူဝ်းဢၼ်တိုၵ်ႉၵိုတ်းဝႆႉတီႈၼႂ်းၶွၵ်ႈလႃႈသဵဝ်ႈ တိုၵ်ႉမီးယူႇမွၵ်ႈ 50 ပၢႆ ၸိူဝ်းၼႆႉၼႆဢေႃႈ။ ၵူၼ်းလႃႈသဵဝ်ႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸိူဝ်းဢၼ်ၵိုတ်းၼႂ်းၶွၵ်ႈၵေႃႈ ပေႃႈမႄႈၵူၼ်းႁိူၼ်းၽႂ်မၼ်း မုင်ႈမွင်းဝႃႈ ၶဝ်တေသိုပ်ႇပွႆႇပၼ်ထႅင်ႈယူႇ ဝႃႈၸိူင်ႉၼင်ႇၼႆ။ ၵူၺ်းၵႃႈဝႃႈ ၶၢဝ်ႇတီႈၵမ်ႇပေႃးၸႃႇတၢႆးတႄႉၵေႃႈ ဢွၵ်ႇဝႆႉဝႃႈ ၵူၼ်းမိူင်းတႆး ဢၼ်ၺႃးတီႉၽွင်းပၢင်ၼႄၵၢင်ၸႂ်သေလႄႈ ၺႃးဢဝ်သႂ်ႇၶွၵ်ႈဝႆႉ မိူင်းတႆးပတ်းပိုၼ်ႉ မီး 38 ၵေႃႉၵူၺ်း။ ဢၼ်ပူၼ်ႉပႅၼ် ယွၼ်းၼွမ်းၶႃႈ ဢၼ်ပူၼ်ႉဢွၵ်ႇၶွၵ်ႈမႃး မိူဝ်ႈဝႃးၼႆႉသမ်ႉ တင်းမူတ်းမီး 36 ၵေႃႉ ဝႃႈၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 16 လိူၼ်ထူၼ်ႈ 10 ပီ 2021 ၶႃႈၼေႃႈ ဢႃႇသီႇယၼ်ႇ ပိုၼ်ၽၢဝ်ႇဝႃႈ ပၢင်ၵုမ်ၸိၵ်းၸွမ်ဢႃႇသီႇယၼ်ႇ ၵမ်းထူၼ်ႈ 38 လႄႈ 39 ၼႆႉ တေဢမ်ႇမွၵ်ႇၽူႈၼမ်းၸိၵ်းၸွမ်သိုၵ်းမၢၼ်ႈယိုတ်းမိူင်း၊ တေဢမ်ႇမွၵ်ႇၸုမ်းလူင်ပွင်ၸိုင်ႈ NUG သေ တေမွၵ်ႇၵူၼ်းမိူင်းၽၵ်းၵႃႇ ဢၼ်ဢမ်ႇပႃးၼႂ်းၵၢၼ်မိူင်း ၵေႃႉၼိုင်ႈ ၶိုၼ်ႈႁွတ်ႈပၢင်ၵုမ် ဝႃႈၼႆ။ ဝၢႆးၼၼ်ႉ 2 ဝၼ်းၵေႃႈ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇပွႆႇပၼ်ၵူၼ်းတူၵ်းၶွၵ်ႈ ဢၼ်ၺႃးတီႉၽွင်းပၢင်ၼႄၵၢင်ၸႂ်သၢၼ်ၵတ်ႉသိုၵ်းမၢၼ်ႈ ႁိမ်းၸမ် 2000 ၵေႃႉ၊ ပူတ်းပွႆႇပၼ်တၢင်းၽိတ်း ပူတ်းပွႆႇပၼ်ဢၼ်လႆႈဢဝ်လိူင်ႈဝႆႉ 4000 ပၢႆ ၼႆၶႃႈဝႃႈ။ ပဵၼ်ဝႆႉႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၶေႃႈမုၼ်းၶၢဝ်ႇတင်းသဵင်ႈတင်းမူတ်းၶႃႈၼေႃႈ ၵေႃႈဢဝ်မႃးတီႈၽူႈတွႆႇႁွၵ်ႈၶႃႈ သိုဝ်ႇၶၢဝ်ႇၽူႈတွႆႇႁွၵ်ႈၼႆၶႃႈ။ ဢေႃႈ ပီႈၼွင်ႉၶႃႈ ၶႃႈၼေႃႈ မၢင်ၸိူဝ်းၵေႃႈဝႃႈ ဢေႈ ထွမ်ႇယွမ်း ပေႃးၶႂ်ႈပွင်ႇလီ ၶႂ်ႈႁူႉထႅင်ႈၼမ်လိူဝ်သေၼႆႉ ဝႃႈၸိူင်ႉၼႆၶႃႈၼႃႇ ၵေႃႈၶဝ်ႈထွမ်ႇလႆႈထႅင်ႈတီႈ ဝႅပ်ႉသၢႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ shannews.org ၼႆၶႃႈ။ ၵေႃႈတေမီးၽႃႇသႃႇတႆး ၽႃႇသႃႇမၢၼ်ႈ ၽႃႇသႃႇဢင်းၵိတ်ႉ ၸိူဝ်းၼႆႉၼႆၶႃႈဢေႃႈ။ တေဢွၼ်ပီႈၼွင်ႉၶႃႈ မႃးတူၺ်းၶၼ်လႅၵ်ႈငိုၼ်းဢိတ်းၼိုင်ႈႁႃႉ။ ၶၼ်လႅၵ်ႈငိုၼ်း 100,000 ပျႃးၼႆႉၶႃႈၼႃႇ တေလႅၵ်ႈလႆႈငိုၼ်းထႆးယူႇ 1743 ၼႆၶႃႈ။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်း ဢၼ်ၽတ်ႉၽဵင်ႇၼၼ်ႉၶႃႈၼႃႇၼေႃႈ ၽတ်ႉၽဵင်ႇတီႈၼိူဝ်ၵူႇၵိူဝ်ႇၼႆၶႃႈ။ ပေႃးဝႃႈပီႈၼွင်ႉၶႃႈ ၵႂႃႇလႅၵ်ႈတႄႉတႄႉတႄႉၵေႃႈ ပေႃးဝႃႈလုၵ်ႉတီႈငိုၼ်းထႆးသေ လႅၵ်ႈၼႆတႄႉၵေႃႈ တေၸၢင်ႈလႆႈပၼ်ၼမ်လိူဝ်သေၼႆႉ၊ ပေႃးလုၵ်ႉတီႈငိုၼ်းမၢၼ်ႈသေ လႅၵ်ႈငိုၼ်းထႆးတႄႉၵေႃႈ တေၸၢင်ႈလႆႈငိုၼ်းထႆး ဢေႇလိူဝ်သေၼႆႉ ဝႃႈၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉတေဢွၼ်ပီႈၼွင်ႉၶႃႈ မႃးတူၺ်း ဢၼ်ၼႆႉဢိတ်းၼိုင်ႈၶႃႈၼေႃႈ ငဝ်းလၢႆးၶၼ်ၶမ်းၼႆၶႃႈဢေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ၵႃႈႁိုဝ်ၼႆၶႃႈၼႃႇ တေႃႇထိုင်မိူဝ်ႈဝႃးၼႆႉ တီႈဢၼ်ၶႃႈတူၺ်းၼႆႉ 18 သႅၼ်ၶႃႈၼေႃႈ 18 သႅၼ်ပၢႆၼႆၶႃႈဢေႃႈ။ မိူဝ်ႈၼႆႉ ၸွင်ႇမၼ်းပႃးၶိုၼ်ႈၼႆၶႃႈ။ ပေႃးဝႃႈမႃးတူၺ်း ငဝ်းလၢႆးၶၼ်ငိုၼ်းၶၼ်တွင်းၵေႃႈ လီသူၼ်ၸႂ်မိူၼ်ၵၼ်ၶႃႈ။ ၶၼ်ၶမ်းမိူဝ်ႈၼႆႉၶႃႈၼႃႇ ပေႃးဝႃႈပဵၼ်ၶမ်းတႅင်ၶႃႈၼေႃႈ ဢၶွၵ်ႉသူၺ်ႇၼႆႉ 1 ၵျၢပ်ႈၶႃႈ 1,828,000 ၶႃႈဢေႃႈ 1,828,000 ၶႃႈ။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈၶႃႈၼေႃႈ သၢႆၶေႃးမုင်းၶူၺ်းၸိူဝ်းၼႆႉသမ်ႉ 1 ၵျၢပ်ႈၼႆႉ 1,720,500 ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၼ်ၶမ်းတွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ဝႃႈၼႆဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းသူးပၼ်ႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ မိူဝ်ႈၽုၵ်ႈၼႆႉဝၼ်းၼိုင်ႈၶႃႈၼႃႇ ၶႃႈသႂ်မွၵ်ႇႁွမ် တေဢမ်ႇၸၢင်ႈမႃးၸတ်းလၢႆးၵၢၼ်ၼႆၶႃႈ။ ယွၼ်းပွင်ႇလႅင်းထိုင်ပၼ်ပီႈၼွင်ႉၶႃႈ ၸိူင်ႉၼင်ႇၼႆၼႆၶႃႈဢေႃႈ။ ၼင်ႇႁိုဝ်ၵူႈၵေႃႉတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉၼႆႉၵေႃႈ ဢိၼ်ႇထႃႇၼႅတ်ႉႁဝ်းၶႃႈ မိူၼ်ႁၢင်ႈတေမီးလွင်ႈၶွင်ႉၶမ်ဢိတ်းၼိုင်ႈၶႃႈၼေႃႈ။ ၵေႃႈၸိူင်ႉႁိုဝ်သင်ဝႃႈထွမ်ႇၸႅင်ႈလႅင်းၵေႃႈ ယွၼ်းၼွမ်းဢိတ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။